မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းသွင်တွၼ်ႈ။ တွၼ်ႈထီႉၼိုင်ႈ UN ပိုၼ်ၽၢဝ်ႇဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ဢဝ်တၢင်းႁိူဝ်းမိၼ်သေ ပွႆႇမၢၵ်ႇသႂ်ႇလႄႈ ႁဵတ်းႁႂ်ႈတိူဝ်ႉၶိူၵ်ႈသၢႆၸႂ်ၵူၼ်းမိူင်း 170 ၵေႃႉ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ တီႈလိၼ်ၵူၼ်းဝၢၼ်ႈၵူၼ်းမိူင်း တၢင်းမိူင်းတႆးပွတ်းႁွင်ႇၼၼ်ႉ ထုၵ်ႇၺႃးၸုမ်းသိုၵ်းၸၢဝ်းၶိူဝ်းၶဝ်ယိုတ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ယူႇတီႈၸၢတ်ႈၸိုင်ႈလုမ်ႈၾႃႉ UN ၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ဢဝ်တၢင်းႁိူဝ်းမိၼ်သေ ပိုတ်းတိုၵ်း 400 ၵမ်းပၢႆ တိူဝ်ႉၶိူၵ်ႈသၢႆၸႂ်ၵူၼ်းမိူင်းတင်းၼမ်။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 1 ပီ 2026 ၼၼ်ႉ ယူႇတီႈႁွင်ႈၵၢၼ်လူင်ၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း ၸၢတ်ႈၸိုင်ႈလုမ်ႈၾႃႉ UN လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မီးၵူၼ်းမိူင်းတီႈဢေႇမၼ်းၼႆႉ မွၵ်ႈ 170 ၵေႃႉ လူႉသဵင်ႈသၢႆၸႂ်ၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ဢဝ်တၢင်းႁိူဝ်းမိၼ်သေၵေႃႈ ပွႆႇမၢၵ်ႇမွၵ်ႈ 400 ၵမ်း မိူဝ်ႈၽွင်းၶၢဝ်းၶိဝ်းပၢင်လိူၵ်ႈတင်ႈၶႃႈၼေႃႈ ဝူင်ႈၵၢင်လိူၼ်ထူၼ်ႈထီႉ 12 လႄႈတင်း လိူၼ်ထူၼ်ႈထီႉ 1 ပီ 2026 ၼႆႉ ဝႃႈၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ဢဝ်တၢင်းႁိူဝ်းမိၼ်ၶႃႈၼေႃႈ ပွႆႇမၢၵ်ႇသႂ်ႇတီႈဢေႇသုတ်းမၼ်းၼႆႉ 400 ပၢႆ ပႅတ်ႇပွၵ်ႈၶႃႈ ၽွင်းၶိင်ႇၶၢဝ်း 5 သဵင် မိူဝ်ႈၽွင်းၸတ်းႁဵတ်းပၢင်လိူၵ်ႈတင်ႈၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပၢင်လိူၵ်ႈတင်ႈတီႈမိူင်းႁူမ်ႈတုမ်ၼႆႉ ၸတ်းႁဵတ်းယူႇသၢမ်တွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၼႆႉ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 12 ပီ 2025၊ ပွၵ်ႈထီႉသွင်သမ်ႉ ဝၼ်းထီႉ 11 လိူၼ်ထူၼ်ႈ 1၊ ပွၵ်ႈထီႉသၢမ်သမ်ႉ ပဵၼ်ဝၼ်းထီႉ 25 လိူၼ်ထူၼ်ႈ 1 ပီ 2026 တေလႆႈဝႃႈ ယဝ်ႉတူဝ်ႈလိၼ်ငၢမ်းၵႂႃႇ ဝႃႈၼႆၶႃႈ။ ယူႇတီႈၸၢတ်ႈၸိုင်ႈလုမ်ႈၾႃႉ UN လၢတ်ႈဝႃႈ ပၢင်လိူၵ်ႈတင်ႈၼႂ်းပွၵ်ႈၵမ်းၼႆႉၼႆႉ ၸတ်းႁဵတ်းၼႂ်းပိုၼ်ႉတီႈဢၼ် ၶွင်ႇသီႇသိုၵ်းမၢၼ်ႈၶဝ်ၵုမ်းၵမ်ဝႆႉပဵၼ်လၵ်း လႄႈ မီးၵူၼ်းဝၢၼ်ႈၵူၼ်းမိူင်းတင်းၼမ်ၶႃႈ ဢၼ်ထုၵ်ႇႁႄႉႁၢမ်ႈ ဢမ်ႇၸၢင်ႈၶဝ်ႈမႃးၸႂ်ႉသုၼ်ႇ ဢမ်ႇၸၢင်ႈၶဝ်ႈမႃးပၼ်သဵင် ၼႂ်းပၢင်လိူၵ်ႈတင်ႈၼႂ်းပွၵ်ႈၵမ်းၼႆႉၼႆၶႃႈၼႃႇ။ ဢထိၵမၼ်းတႄႉၵေႃႈ ၵူၼ်းပၢႆႈၽေးဝႃႈ မိူၼ်ၸိူင်ႉၼင်ႇၵူၼ်းၸၢဝ်းရူဝ်ႇႁိၼ်ႇၵျႃႇၶဝ်လႄႈ ၸိူဝ်းၼႆႉၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်း UN လၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၼႆႉ ၸႂ်ႉလွင်ႈႁၢဝ်ႈႁႅင်း ပိူဝ်ႈတႃႇယိုတ်းဢႃႇၼႃႇဢမ်းၼၢတ်ႈသိုပ်ႇၵႂႃႇ ပေႃးယဝ်ႉၵေႃႈ ႁဵၵ်ႈႁွင်ႉႁႂ်ႈ လၢႆလၢႆမိူင်းၼႂ်းလူၵ်ႈလုမ်ႈၾႃႉၼႆႉ ၶႅၼ်းတေႃႈတိူဝ်းပၼ်ႁႅင်းဢီးၶႃႈၼေႃႈ။ ယဝ်ႉၵေႃႈ ပိူဝ်ႈတႃႇႁႂ်ႈမီးလွင်ႈၵိုတ်း လွင်ႈၸႂ်ႉလွင်ႈႁၢဝ်ႈႁႅင်း လွင်ႈႁဵတ်းသၢင်ႈ လွင်ႈႁၢဝ်ႈႁႅင်း တီႈၼႂ်းမိူင်းႁူမ်ႈတုမ်ၼႆဢေႃႈ။ တေလႆႈဝႃႈ တၢင်းၾၢႆႇ UN ၶဝ်တႄႉၵေႃႈ ႁဵၵ်ႈႁွင်ႉႁႂ်ႈလၢႆလၢႆမိူင်းၼႆႉ ပၼ်ႁႅင်းဢီး ႁႂ်ႈၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၵိုတ်းလွင်ႈႁဵတ်း လွင်ႈႁၢဝ်ႈၵႅမ် တီႈၼႂ်းမိူင်း ဝႃႈႁဵတ်းၸိူင်ႉၼႆၶႃႈ။ မိူင်းႁူမ်ႈတုမ်မျၢၼ်ႇမႃႇၼႆႉ တေလႆႈဝႃႈ ယူႇပႃႈတႂ်ႈၵုမ်းၵမ်ၶွင် ၶွင်ႇသီႇသိုၵ်းမၢၼ်ႈၶဝ်မႃး တင်ႈတႄႇမိူဝ်ႈပီ 2021 ၼေႃႈ ၸဵမ်မိူဝ်ႈၶဝ်ယိုတ်းဢႃႇၼႃႇဢမ်းၼၢတ်ႈၼၼ်ႉၼႆၶႃႈဢေႃႈ။ တႄႇၼၼ်ႉမႃးၼႆႉ ဝၢၼ်ႈမိူင်းၵေႃႈ မီးလွင်ႈသုၵ်ႉယုင်ႈဢူၼ်ႈၵဝ်း မီးလွင်ႈပိုတ်းတိုၵ်းၵၼ် လၢႆလၢႆပိုၼ်ႉတီႈ ဝႃႈႁဵတ်းၸိူင်ႉၼႆၶႃႈ။ မိူဝ်ႈလဵဝ်တႄႉၵေႃႈ မီးမႃးပၢင်လိူၵ်ႈတင်ႈသေ ယဝ်ႉတူဝ်ႈလိၼ်ငၢမ်းၵႂႃႇ ငဝ်းလၢႆးဝၢၼ်ႈမိူင်းၶႃႈ လူးသမ်ႉတေသိုပ်ႇပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈပႂ်ႉတူၺ်းထႅင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရၢတ်ႉ ဢွၵ်ႇဝႆႉၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ မႃးတူၺ်းငဝ်းလၢႆးတၢင်းမိူင်းတႆးပွတ်းႁွင်ႇဢိတ်းၼိုင်ႈ။ လွင်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇၶႃႈၼေႃႈ။ တပ်ႉသိုၵ်းၵူဝ်းၵၢင်ႉ သိမ်းဢဝ်တီႈလိၼ်ၵူၼ်းမိူင်းသႅၼ်ဝီ ဢေႇၵႃႉမၼ်းၼႆႉ မွၵ်ႈ 100 တႃႇၽုၵ်ႇတူၼ်ႈၵူၺ်ႈ ဝႃႈၼႆဢေႃႈ။ တီႈၸႄႈဝဵင်းသႅၼ်ဝီ မိူင်းတႆးပွတ်းႁွင်ႇၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA သိမ်းဢဝ်တီႈလိၼ်ၵူၼ်းဝၢၼ်ႈၶဝ်သေ ႁၢင်ႈႁႅၼ်းတႃႇတေပၼ်လၢဝ်းပၢၼ်ႇၶႄႇၶဝ် မႃးၽုၵ်ႇသွမ်ႈတူၼ်ႈၵူၺ်ႈ ဝႃႈၼႆၶႃႈဢေႃႈ။ ၵူၼ်းသႅၼ်ဝီ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ တီႈလိၼ်ၸိူဝ်းၼၼ်ႉ မီးႁိမ်းသဵၼ်ႈတၢင်းလူင် သႅၼ်ဝီ လႃႈသဵဝ်ႈ ပႃးၼႂ်းဝၢၼ်ႈပၢင်ၶမ်း ဢိူင်ႇမိူင်းလီ ၸႄႈဝဵင်းသႅၼ်ဝီ ပဵၼ်တီႈလိၼ်ၵူၼ်းဝၢၼ်ႈပၢင်ၶမ်း 27 ၵေႃႉ ၺႃးသိမ်းဢဝ်ပႅတ်ႈ တၢင်းၵႂၢင်ႈၼႃႈလိၼ် ဢေႇၵႃႉမၼ်းၼႆႉ မွၵ်ႈ 100။ ၾၢႆႇသိုၵ်းၵူဝ်းၵၢင်ႉၶဝ် ဢဝ်လဵၵ်းလိူဝ်ၸၢၵ်ႈၼႆႉၼႃႇ မႃးတတ်းတႅပ်းတူၼ်ႈမႆႉၸိူဝ်းၼၼ်ႉသေၵေႃႈ တၢင်ႇၵႃးၵႂႃႇ သမ်ႉဢဝ်တင်းၵႃးထူၺ်ႈလိၼ်လူင် မႃးထႆၼႃႈလိၼ် လႆႈငိၼ်းဝႃႈ ၶဝ်တေၶၢႆပၼ်လၢဝ်းပၢၼ်ႇၶႄႇၶဝ် မႃးၽုၵ်ႇတူၼ်ႈၵူၺ်ႈ တႃႇပၢႆးမၢၵ်ႈမီးၶဝ် ဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 28 လိူၼ်ထူၼ်ႈ 1 ပီ 2026 ၼၼ်ႉ ၵူၼ်းဝၢၼ်ႈၶဝ် ဢွၼ်ၵၼ်ၵႂႃႇႁၢမ်ႈႁႄႉ ဝႃႈၼႆသေတႃႉ သိုၵ်းၵူဝ်းၵၢင်ႉ ဝႃႈႁင်းၶဝ်ဝႃႈ ဢမ်ႇလူဝ်ႇမႃးႁၢမ်ႈ မိူဝ်ႈသိုၵ်းမၢၼ်ႈသိမ်းတီႈလိၼ် သူတမ်ႉဢမ်ႇႁတ်းလၢတ်ႈသင် တေႃႈလဵဝ် ႁဝ်းပဵၼ်လူင်ပွင်ၸိုင်ႈတီႈၼႆႈယဝ်ႉ ႁဝ်းၶႂ်ႈႁဵတ်းသင်ၵေႃႈ ႁဝ်းတေႁဵတ်းၼႆယဝ်ႉ။ တီႈလိၼ်ၸိူဝ်းၼၼ်ႉၼႆ တပ်ႉသိုၵ်းၵူဝ်းၵၢင်ႉ ႁူမ်ႈတင်းလၢဝ်းပၢၼ်ႉၶႄႇၶဝ် မႃးသိမ်းဢဝ် တႄႇၸဵမ်မိူဝ်ႈဝၼ်းထီႉ 12 လိူၼ်ထူၼ်ႈ 1 ပီ 2026 ၵူၼ်းဝၢၼ်ႈၶဝ်ၵေႃႈ ၵႂႃႇႁၢမ်ႈႁႄႉ တင်ႈတႄႇၸဵမ်မိူဝ်ႈဝၼ်းထီႉ 16 လိူၼ်ထူၼ်ႈ 1 ပီ 2026။ တီႈသႅၼ်ဝီၼႆႉ မိူဝ်ႈဢွၼ်တၢင်း ဢမ်ႇယၢမ်ႈၽုၵ်ႇတူၼ်ႈၵူၺ်ႈတိတ်ႉၶျူး ဢၼ်ၶႄႇၶဝ်တေမႃးၽုၵ်ႇၼႆႉ တူၼ်ႈၵူၺ်ႈတိတ်ႉၶျူးၼႆႉၼႆ ပဵၼ်ၵူၺ်ႈၸိူဝ်ႉၽၼ်းမိူင်းၶႄႇ။ မိူဝ်ႈၵႃႈပူၼ်ႉမႃးၵေႃႈ လၢဝ်းပၢၼ်ႉၶႄႇၶဝ်ၼႆႉ ယၢမ်ႈမႃးၽုၵ်ႇတီႈမိူင်းၶၢင်။ ၽွင်းၶဝ်ၽုၵ်ႇသွမ်ႈၼၼ်ႉၼႆ ၸႂ်ႉတိုဝ်းယႃႈယႃ ႁႄႉၵင်ႈမူင်ႈမႅင်း လၢႆလၢႆသႅၼ်းၶႃႈၼေႃႈ သႂ်ႇၾုၼ်ႇသႂ်ႇထၢတ်ႈ ဢဝ်ထူင်ယၢင်ပလၢတ်ႉသတိၵ်ႉ ႁူမ်ႇႁေႃႇသေဢဝ်ၵေႃႈ ပႅတ်ႉဝၢၵ်ႈပႅတ်ႉဝိူဝ်ႇ ၶဝ်သမ်ႉၽုၵ်ႇၼိူဝ်ၼႃႈလိၼ် ဢေႇၵႃႉ ဢၢၼ်ႇႁူဝ်ပၢၵ်ႇႁူဝ်ႁဵင် လွင်ႈၸိူဝ်းၼႆႉ မီးလွင်ႈတုမ်ႉတိူဝ်ႉ သၽႃႇဝၾိင်ႈတိုၼ်းပဵၼ်ႁၢဝ်ႈႁႅင်း ႁဵတ်းႁႂ်ႈၼမ်ႉလိၼ်ႁိၼ်ၽႃ သၽႃႇဝလူႉလႅဝ်လႄႈ ၵူၼ်းမိူင်းၶၢင်ၶဝ် ဢမ်ႇႁၢၼ်ႉၸႂ်။ ၸုမ်းၾၢႆႇသိမ်းပႅင်းသၽႃႇဝၶဝ်ၼႆႉၵေႃႈ သၢၼ်ၶတ်းလႄႈ မၢင်တီႈၵေႃႈ ၵိုတ်းယင်ႉၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈယႂ်ႇၶႃႈၼေႃႈ ပဵၼ်လွင်ႈတၢင်းယၢပ်ႇၽိုတ်ႇ ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ လၢႆတီႈလၢႆတၢင်း သမ်ႉပေႃးတေၸၢင်ႈလႆႈႁပ်ႉႁူႉ ၼႂ်းတွၼ်ႈၼႆႉၼႆၶႃႈၼေႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆ။ မိူဝ်ႈလဵဝ် ၵူၼ်းဝၢၼ်ႈၶဝ်တႄႉၵေႃႈ ဢွၼ်ၵၼ်မုင်ႈမွင်းယူႇၼၼ်ႉၶႃႈၼေႃႈ ဝႃႈ ၽူႈလႂ်ၽႂ်တေၸၢင်ႈမႃးၸွႆႈထႅမ်ပၼ်လႆႈ ၵဵဝ်ႇၵပ်းလူၺ်ႈလွင်ႈၶွင်ႉၶမ် ဢၼ်ႁူပ်ႉထူပ်းၺႃးယူႇ ၸိူင်ႉၼင်ႇၼႆၼႆႉ ႁဵတ်းၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ တီႈၼႂ်းမိူင်းတႆးၼႆႉၶႃႈၼေႃႈ လၢႆလၢႆပိုၼ်ႉတီႈၼႆႉ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ ၸႂ်ယႂ်ႇ ပိူဝ်ႈတႃႇၵၢၼ်ၽုၵ်ႇသွမ်ႈ ၸႂ်ယႂ်ႇလွင်ႈၵၢၼ်ၽုၵ်ႇသွမ်ႈ လွင်ႈၵၢၼ်ႁႃၵိၼ်လဵင်ႉတွင်ႉ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ တီႈလိၼ်ၼႆႉ ထုၵ်ႇၺႃးယိုတ်းၵႂႃႇ ထုၵ်ႇၺႃးဢဝ်ၵႂႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆ ၵူၼ်းဝၢၼ်ႈၶဝ်သမ်ႉတေဢဝ်ဢီႈသင်မႃးၽုၵ်ႇ မႃးၸႂ်ႉ မႃးႁဵတ်းၵိၼ်ယဝ်ႉလႃႇၼေႃႈ တႃႇတေၽုၵ်ႇၽၵ်းၽုၵ်ႇယိူဝ်ႈ ဝႃႈသင်ၸိူဝ်းၼႆႉ ႁႃလဵင်ႉတွင်ႉၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။